မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈမိူင်းတႆးပွတ်းႁွင်ႇၶႃႈၼေႃႈ။ လႆႈၶၢဝ်ႇဝႃႈ ၸုမ်းဢူၺ်းလီၶဝ် မီးလွင်ႈပိုတ်ႇတိုၵ်းၵၼ်ၶိုၼ်းၼႆၶႃႈဝႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢၵ်ႇလၢၵ်ႇလၢႆးလၢႆးဝႆႉၼႆဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ သိုၵ်းလွႆထွႆဢွၵ်ႇ သိုၵ်းၵူဝ်းၵၢင်ႉ သိမ်းဢဝ်ဝဵင်းၵူတ်ႉၶၢႆ ဝၢႆးသေ တပ်ႉသိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းႁၢဝ်ႈႁႅင်းၵၼ်တင်း တပ်ႉသိုၵ်းလွႆ TNLA တႃႇၶၢဝ်းတၢင်း 2 ဝၼ်းယဝ်ႉ။ ထိုင်မႃးဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ယၢမ်းႁူဝ်ၶမ်ႈ 6 မူင်းၸိူဝ်းၼႆႉၶႃႈၼေႃႈ ၾၢႆႇတပ်ႉသိုၵ်းၵူဝ်းၵၢင်ႉ တိုၵ်းသိမ်းလႆႈဝဵင်းၵူတ်ႉၶၢႆ တင်းဝဵင်းၼႆယဝ်ႉၶႃႈ။ ၵူၼ်းပိုၼ်ႉတီႈလၢတ်ႈၵႂႃႇတီႈသိုဝ်ႇၶၢဝ်ႇ ၸႅတ်ႉသတႃးၼိဝ်းဝႃႈ သဵင်ၵွင်ႈသဵင်မၢၵ်ႇ တဵတ်ႇယဵၼ်ၵႂႃႇ မိူဝ်ႈယၢမ်းဝၢႆးဝၼ်း မွၵ်ႈ 1 မူင်းၵမ်းၼိုင်ႈ ထိုင်မႃး 2 မူင်းၼႆ ၶိုၼ်းယိုဝ်းၵၼ်ထႅင်ႈႁၢဝ်ႈႁႅင်း။ လႆႈငိၼ်းဝႃႈ ၽူႈမီးၸၼ်ႉတပ်ႉသွင်ၾၢႆႇ ဢုပ်ႇဢူဝ်းငူပ်ႉငီႉၵၼ်ဝႃႈ ႁႂ်ႈသိုၵ်းလွႆၼႆႉ ဝၢင်းၶိူင်ႈသေၵေႃႈ ဢွၵ်ႇၵႂႃႇတီႈတပ်ႉပျူႇႁႃႇ။ မိူဝ်ႈတႄႇမၼ်းတႄႉၵေႃႈ ဢမ်ႇဢၢပ်ႈဢုပ်ႇၵၼ်လႆႈ။ ထိုင်မႃးယၢမ်းႁူဝ်ၶမ်ႈ မွၵ်ႈ 6 မူင်းၼႆႉ ၸင်ႇလႆႈႁၼ်ၾၢႆႇသိုၵ်းလွႆၶဝ် လုၵ်ႉတီႈတပ်ႉပျူႇႁႃႇသေ ထွႆဢွၵ်ႇၵႂႃႇ တၢင်းသၼ်လွႆ ၾၢႆႇတၢင်းတူၵ်းဝဵင်း ဢွၵ်ႇၵႂႃႇပဵၼ်ၸုပ်ႈပဵၼ်ၸုမ်း။ တေႃႈလဵဝ်တႄႉၵေႃႈ ၾၢႆႇသိုၵ်းၵူဝ်းၵၢင်ႉ သိမ်းဢဝ်လႆႈတပ်ႉပျူႇႁႃႇၶွင်သိုၵ်းလွႆ လႄႈတင်း ဝဵင်းၵူတ်ႉၶၢႆ တင်းဝဵင်းယဝ်ႉၶႃႈ။ ၼႂ်းၶၢဝ်ႇသၼ်လွႆ သဵင်သၼ်လွႆၵေႃႈ တႅမ်ႈမွၵ်ႇဝႃႈ ၼႂ်းဝၼ်းထီႉ 15 ၼႆႉ ၾၢႆႇသိုၵ်းၵူဝ်းၵၢင်ႉ ဢဝ်ၶိူင်ႈတရူၼ်းဢၢၼ်ႇႁူဝ်ပၢၵ်ႇသေ ယိုဝ်းသႂ်ႇပၢင်သဝ်းတပ်ႉသိုၵ်းလွႆ ဢမ်ႇယွမ်းပႅတ်ႇတီႈ။ တီႈဝဵင်းၵူတ်ႉၶၢႆၵေႃႈၼႆ ပွႆႇမၢၵ်ႇတရူၼ်းသႂ်ႇ မွၵ်ႈႁူဝ်ၶမ်ႈ 4 မူင်း ၾူၼ်သမ်ႉတူၵ်းမႃးလႄႈၼႆ ဢဝ်သဵင်ယဵၼ်ၵႂႃႇ မွၵ်ႈ 5 မူင်းၼႆႉၶႃႈ။ ၵူၼ်းမိူင်းၵူတ်ႉၶၢႆၶဝ် ဢမ်ႇႁတ်းဢွၵ်ႇႁိူၼ်း ၵမ်ႈၽွင်ႈတႄႉၵေႃႈ ပၢႆႈၽေးၵႂႃႇၾၢႆႇတၢင်းတႃႈမိူင်းငႄး သႅၼ်ဝီ ၸိူဝ်းၼႆႉၼႆဢေႃႈ။ ၼႂ်းပၢင်တိုၵ်းဝၼ်းထီႉ 15 ၼၼ်ႉ သိုၵ်းၵူဝ်းၵၢင်ႉ တီႉၺွပ်းဢဝ်ၵူၼ်းသိုၵ်းလွႆ 47 ၵေႃႉ တီႈလၢၼ်ႇၽၵ်းတူ 105 လၵ်း ပၢႆသိမ်းဢဝ်ၵႂႃႇပႃးၵွင်ႈ 48 လဝ်းလႄႈ ၾူၼ်းၸိူဝ်းၼၼ်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းပွၵ်ႈၵမ်းၼႆႉသေ မီးၶၢဝ်ႇဢွၵ်ႇမႃးဝႃႈ ယူႇတီႈၾၢႆႇသိုၵ်းလွႆ သူင်ႇလိၵ်ႈၸူး လူင်ပွင်ၸိုင်ႈမိူင်းၶႄႇ ႁႂ်ႈယူႇၼႂ်းဝူင်ႈၵၢင်သေ ၸွႆႈငူပ်ႉငီႉပၼ် တႃႇတေၵိုတ်းယိုတ်းပၢင်တိုၵ်း။ ပေႃးသိုၵ်းၵူဝ်းၵၢင်ႉ ၵိုတ်းပၼ်ပၢင်တိုၵ်းၼႆၼႆ တေဢၢပ်ႈပၼ်ၼႃႈလိၼ်ၵမ်ႈၽွင်ႈ ၼႂ်းဝဵင်းၵူတ်ႉၶၢႆ ၸွမ်းၼင်ႇပဵၼ်တၢင်းၵၢၼ်ၼႆယဝ်ႉၶႃႈ။ ၾၢႆႇလဵပ်ႈႁဵၼ်းပႂ်ႉတူၺ်းပၢင်တိုၵ်းၶဝ်တႄႉၵေႃႈဝႃႈ သိုၵ်းၵူဝ်းၵၢင်ႉၶဝ်ၼၼ်ႉ ပေႃးသိမ်းလႆႈၵူတ်ႉၶၢႆ ၼမ်ႉၽၵ်းၵႃႇယဝ်ႉ ဢၢပ်ႈတေသိုပ်ႇၶိုၼ်ႈၵႂႃႇ တိုၵ်းဢဝ်ဝဵင်းၼမ်ႉၶမ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ သၢႆငၢႆငဝ်းလၢႆးပဵၼ်ၸိူင်ႉၼႆၶႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း တၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၶႃႈၼႆ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈတေၵႆႉၵႆႉလႆႈငိၼ်းဝႃႈ ၸုမ်းဢူၺ်းလီ ၸုမ်းဢူၺ်းလီသၢမ်ၸုမ်းၼႆၶႃႈၼေႃႈ။ ဢဝ်ၵႂႃႇဢဝ်မႃးသမ်ႉ မီးလွင်ႈပိုတ်ႇတိုၵ်းၵၼ်ၶိုၼ်း ပဵၼ်ႁိုဝ်ပဵၼ်ႁႃ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းပၼ်တၢင်းႁၼ်ထိုင်ၵၼ်မႃးလႆႈၼႆၶႃႈ။ မႂ်ႇသုင်ၵၢင်ၼႂ်ၶႃႈ ယူႇတီႈသီႇပေႃႉသေ ႁပ်ႉထွမ်ႇယူႇၶႃႈဢေႃႈ ပၼ်ႁႅင်းယူႇၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈလွႆၸၢင်ႉ ထွမ်ႇၵူႈဝၼ်းၶႃႈ။ ဢူဝ်းႁူဝ်း ပီႈၼွင်ႉလွႆၸၢင်ႉၼေႃႈ ယိၼ်းၸူမ်းတီႈလၢတ်ႈၼႄမႃးၶႃႈၼႃႈ ယိၼ်းၸူမ်းတႄႉတႄႉၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ ၶိုၵ်ႉၶႅမ်ႉတႄႉၼႆၶႃႈဝႃႈ ၵႃးၼိူဝ်ႁိူၼ်းၼေႃႈ။ ၶႃႈသၢႆမွၵ်ႇၶမ်းၵေႃႈ ၶႂ်ႈဝႃႈၸိူင်ႉၼၼ်ၼေႃႈဝႃႈၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၵေႃႈဢမ်ႇပေႃးသူင်ႁိူၼ်းယႂ်ႇႁိူၼ်းလူင်ဢီႈသင်ဢေႃႈၶႃႈၼေႃႈ။ ၵူၼ်းဢၼ်ၵႆႉဢွၵ်ႇတၢင်းၶဝ်လႄႈ ၸိူင်ႉၼႆၶႅၼ်းၼႃႇဝႃႈ ပေႃးဝႃႈႁိူၼ်းမီးၼိူဝ်ၵႃးၼေႃႈ မီးႁွင်ႈၼွၼ်း ႁွင်ႈၼမ်ႉ ႁွင်ႈမိုဝ်း ႁွင်ႈႁဵတ်းၶဝ်ႈႁဵတ်းၽၵ်းဢွၼ်ႇ ႁွင်ႈႁဵတ်းၶဝ်ႈႁဵတ်းၽၵ်း ႁွင်ႈႁဵတ်းၵၢၼ်ဢွၼ်ႇႁေၼႆၵေႃႈ ၶႅမ်ႉဢေႃႈၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းၶိူဝ်းၶႄႇလႅင်ၶဝ်ၼၼ်ႉ ပဵၼ်ၵူၼ်းလေႃးၽ ထူမ်ႈႁူဝ်ပၢႆယိုၼ်ႈမိုဝ်းလႄႈ ၶဝ်တေဢမ်ႇႁၼ်ၵႃႈၶၼ်ၵူၼ်း ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈၸင်ႇလႆႈႁဵတ်းႁွတ်ႈလူင်ၵႂႃႇၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၼႆႉ မိူဝ်ႈဢွၼ်တၢင်းၼႆႉၶႃႈ ၵႆႉငိၼ်း ပီႈၼွင်ႉၶဝ်ဝႃႈ ၶႄႇၽိူၵ်ႇၶႄႇလႅင်ၼႆၼေႃႈ ၶဝ်ၵေႃႈဢမ်ႇပေႃးႁူႉတီႈပွင်ႇမၼ်းၶႃႈၼႃႇၶႃႈ။ ဢီႈသင်လႄႈဝႃႈၸိူင်ႉၼႆ ဢၢႆႈၵျွင်းဝႃႈ ၶႄႇလႅင်ၼႆႉပဵၼ်ၶႄႇၶွမ်ႇမိဝ်ႇၼိတ်ႉၼေႃႈ ၸႂ်ႈၶႃႈ။ ၶႄႇၽိူၵ်ႇၼႆႉသမ်ႉပဵၼ်ၶႄႇၾၢႆႇတီႇမူဝ်ႇၶရေႇသီႇၼႆၶႃႈၼေႃႈ။ ယိၼ်းၸူမ်းၶႃႈ ဢုပ်ႇဢူဝ်းၵၼ်မႃးလႆႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽႂ်မီးၵွင်ႈမၼ်းမီးငိုၼ်း ၽႂ်မီးငိုၼ်းမၼ်းမီးဢမ်းၼၢတ်ႈ ၽႂ်မီးဢမ်းၼၢတ်ႈ မၼ်းလၢတ်ႈသင်ႁဵတ်းသင် ဢမ်ႇၽိတ်း ဢမ်ႇမီးၽိတ်း ဢၼ်ၸႂ်တိတ်း ႁွႆႈဝႃႈလုမ်းတြႃး လုမ်းတတ်းသိၼ်ၼႆၼၼ်ႉ ပဵၼ်ၵႂၢမ်းၼွၼ်းၾၼ်ၼႂ်းမၼ်းၵူၺ်းၼေႃႈ မႂ်ႇသုင်ၶႃႈၼႆၼေႃႈ။ ဢေႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆးၵေႃႈ မၼ်းၵေႃႈၶႂ်ႈပဵၼ်ၸိူင်ႉၼၼ်တႄႉဝႃႈၶႃႈၼေႃႈ။ ဢလူဝ်ႇ ၵႃႈပၢၼ်မိူဝ်ႈလဵဝ်ၼႆႉတႄႉ ၽႂ်မီးငိုၼ်း ၽႂ်မီးဢမ်းၼၢတ်ႈ ဢၼ်ဝႃႈၼၼ်ႉယဝ်ႉဢႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ် ၶႄႇၶဝ်ၼႆႉ ၶဝ်ၶႂ်ႈဢူမ်ဢိူၼ်ၸၢဝ်းၶိူဝ်း တၢင်ႇၶိူဝ်းၵူၺ်းဢိူဝ်ႈဝႃႈ ၶဝ်ဢေႃႈၶႃႈ။ ပၼ်ႁႅင်းၸႂ်ယူႇၵူႈဝၼ်းၼႆႉၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ လၢႆးၵၢၼ်ဢၼ်ဝႃႈ လၢႆၾၢႆႇမႆႈၸႂ် မိူဝ်ႈလဵဝ်တီႈမိူင်းၶႄႇၼႆႉ ပိူၼ်ႈၵေႃႈမီးပိူင်ဢွၵ်ႇမႃးၼေႃႈ ဝႃႈႁႂ်ႈဢဝ်လိၵ်ႈၶႄႇ လိၵ်ႈၶႄႇၵၢင်ၼႆႉၶႃႈၼႃႇ ပဵၼ်ပိူင်လူင်မၼ်း ၼႂ်းၵၢၼ်ႁဵၼ်းၵၢၼ်သွၼ် လႄႈ ၼႂ်းၵၢၼ်လူင် ၼႂ်းႁွင်ႈၵၢၼ်လုမ်း တီႈၼႂ်းပိုၼ်ႉတီႈ ဢၼ်ပီႈၼွင်ႉၸၢဝ်းၶိူဝ်းယူႇသင်သဝ်း ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႄႇၶဝ်ၼႆႉ မေႃဢဝ်ၼႃႈဢဝ်တႃဝႃႈ ပေႃးၶဝ်မေႃလုမ်းလႃးတူၺ်းထိုင်ပိူၼ်ႈထၢၼ်ႇၼၼ်ႉဝႃႈ လႅၵ်ႈလၢႆႈဝႃႈတႃႉ ၶဝ်ၼၼ်ႉလေႃႈၼႆၼေႃႈ။ ဢေႃႈၶႃႈ ငဝ်းလၢႆးၵေႃႈပဵၼ်ယဝ်ႉၶႃႈၼေႃႈ။ ပေႃးဝႃႈၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်း ပိူၼ်ႈဝႃႈ ဝႃႈႁႃၼႆၶႃႈ ၵေႃႈတေမႃးဢဝ်ပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ် မႃးလႆႈႁၼ်ပႃး ၾႆးတဵၼ်းႁေၶႃႈလႃႇ ၸွင်ႇလူဝ်ႇတႆႈပႃး တဵၼ်းၶႃႈ ပီႈလၢတ်ႈပၼ်ႁူဝ်ယွႆႈမၼ်းဢိတ်းၶႃႈ။ ဢေႃႈ တဵၼ်းၼႆႉ ဢမ်ႇလူဝ်ႇတႆႈၶႃႈ ဢၼ်ၼၼ်ႉပဵၼ်ၶႅပ်းႁၢင်ႈ ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ဢမ်ႇတႆႈတဵၼ်းၵေႃႈလႆႈၶႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈ ပေႃးဝႃႈၼၵ်းတူဝ်ၼၵ်းၶိင်း ယူႇဢမ်ႇၵျေႃႇဢမ်ႇႁၢင်ႈၼႆ ၸိုင်ၶဝ်ႈသၢၼ်ၸွႆႈလႆႈ ဢၼ်ဝႃႈၼၼ်ႉၶႃႈ။ ဢဝ်ၶဝ်ႈသၢၼ်ၼႆႉၵႂႃႇတမ်းဝႆႉတီႈတႂ်ႈၵူႈ ဢမ်ႇၼၼ်ႁူဝ်ၼွၼ်းၸိူင်ႉၼႆဢေႃႈ လူၺ်ႈတီႈဢမ်ႇလူဝ်ႇလႆႈတႆႈၾႆးတဵၼ်းသင်ၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၼ်မိၼ်းဢွင်ႇလၢႆႇလၢတ်ႈၼၼ်ႉ ၸႂ်ႈယဝ်ႉဝႃႈ ပေႃးၸၢဝ်းၶိူဝ်းၵုမ်ႇဢဝ်လွင်ႈၼိုင်ႈယဝ်ႉလွင်ႈၼိုင်ႈ သၢၼ်ၶတ်းယူႇတိၵ်းတိၵ်း ပေႃးဝႃႈၼႆၸိုင် မိူင်းႁဝ်းၼႆႉတေႁၢမ်းယဝ်ႉဝႃႈ။ ဢေႃႈၶႃႈ ၼႆႉပဵၼ်တၢင်းႁၼ်ထိုင်မႃးၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လၢတ်ႈၸိူင်ႉႁိုဝ်ၵေႃႈ ၽႂ်ဢမ်ႇလူဝ်ႇယုမ်ႇဝႃႈ ႁဵတ်းႁိုဝ်ၵေႃႈ ၶဝ်တိုၼ်းတေဢဝ်ပေႉၼိူဝ်ၸၢဝ်းၶိူဝ်းယူႇတႃႇသေႇယဝ်ႉၼႆၼေႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ သၢႆငၢႆငဝ်းလၢႆးမိူင်းႁူမ်ႈတုမ်ၵေႃႈမႃးႁႅင်း လႆႈႁူႉဝႃႈမိူဝ်ႈၼႆႉဢႃႈ မိူဝ်ႈၼႆႉပိူၼ်ႈၶိုၼ်ႈပၢင်ၵုမ်သၽႃးၵၼ်ယဝ်ႉၼႆ ၸွင်ႇမႅၼ်ႈၶႃႈၼႆ။ မိူဝ်ႈၼႆႉပဵၼ်ဝၼ်းၸၼ်ၼေႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၼႆၶႃႈၼႃႈ။ ၸိူင်ႉၼင်ႇတီႈဝႃႈၼၼ်ႉယဝ်ႉၼေႃႈ မိူင်းႁူမ်ႈတုမ်ၼႆႉလႄႈ ၸတ်းႁဵတ်းပၢင်လိူၵ်ႈတင်ႈၵႂႃႇ မိူဝ်ႈလိူၼ်ထူၼ်ႈထီႉ 12 လႄႈ လိူၼ်ထူၼ်ႈထီႉ 1 မိူဝ်ႈလဵဝ်ၵေႃႈ ယဝ်ႉယႃႇယဝ်ႉႁႅဝ်ၵေႃႈ ပိူၼ်ႈၵေႃႈတႄႇပၢင်ၵုမ်သၽႃးယဝ်ႉၼၼ်ႉၼႃႇ။ ပေႃးဝႃႈဢုပ်ႇဢူဝ်းၵၼ်ယဝ်ႉၵေႃႈ ပေႃးလိူၼ်ၼႃႈၸိူင်ႉၼႆမႃးၵေႃႈ ပိူၼ်ႈတေလိူၵ်ႈမႃးၸွမ်ၸိုင်ႈၸိူင်ႉၼႆၶႃႈၼႄႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လၢႆးႁဝ်းပၼ်ၶေႃႈၵႂၢမ်းၼႆႉတႄႉ ဢမ်ႇပေႃးၶႂ်ႈယူဝ်းယဝ်ႉ သမ်ႉဝႃႈၸိူင်ႉၼၼ်။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မၢၼ်ႈပွႆႇမၢၵ်ႇသႂ်ႇတၢင်းမိူင်းတႆး ၸၢဝ်းၶိူဝ်းလႆႈလူႉလႆႈသဵင်ႈ ၶဝ်ဢမ်ႇဝႃႈသင်ၶႃႈလႃႇၼေႃႈ ၶႄႇၼႆႉဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၶႄႇပိုၼ်ၽၢဝ်ႇသႄႉသွမ်း လွင်ႈႁဵတ်းတၢင်းသၢင်ႈ ဢမေႇရိၵၢၼ်ႇလႄႈ ဢိတ်ႇသရေး ဢၼ်ပွႆႇမၢၵ်ႇ တိူဝ်ႉၺႃးႁူင်းႁဵၼ်းတီႈဢီႇရၢၼ်ႇၼႆၼေႃႈ။ ၼၼ်ႉယဝ်ႉဢႃႈ ဢၼ်ၼၼ်ႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈလႄႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ပေႃးဝႃႈႁဝ်းၶႃႈထွမ်ႇတူၺ်းၶၢဝ်ႇငၢဝ်း တီႈၼႂ်းမိူင်းႁဝ်းဝႃႈ မိူင်းႁူမ်ႈတုမ်ဝႃႈ ယဝ်ႉၵေႃႈၼွၵ်ႈမိူင်းဝႃႈၼႆ မၼ်းႁဵတ်းႁႂ်ႈႁဝ်းၶႃႈလႆႈႁၼ်လႆႈႁဵၼ်းႁူႉၼေႃႈ ပီႈၼွင်ႉၼေႃႈ ဝႃႈ ဢလူဝ်ႇ ပိူၼ်ႈလၢတ်ႈၸိူင်ႉႁိုဝ် ပိူၼ်ႈႁဵတ်းၸိူင်ႉႁိုဝ် ၸိူင်ႉႁိုဝ် ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ တၢင်ႇပႃးလွင်ႈၶၢဝ်ႇဝတ်းဝႆႉၽွင်ႈၶႃႈ။ ဢေႃႈၶႃႈ ဢေႃႈၶႃႈ လႆႈဢေႃႈ တေၶတ်းၸႂ်ႁႃၶေႃႈမုၼ်းႁႅဝ်ၵေႃႈ မႃးပိုၼ်ၽႄႈၵၼ်ၼေႃႈ။ ဝူင်ႈဝၢင်းၼႆႉ ဢမ်ႇလႆႈမႃးဢၢၼ်ႇလွင်ႈဝတ်းလွင်ႈဝႆႉၵေႃႈ ႁိုင်ဢဝ်တဵင်ႈဝၢင်းၼေႃႈ ပီႈၼွင်ႉၼေႃႈ။ ၵွပ်ႈၼၼ်ၼႃႇဝႃႈ ယႃႇလိုမ်းတူၺ်းတီႈဝတ်းဝႆႉၸဝ်ႈၵဝ်ႇၶႃႈၼႃႇ။ ပပ်ႉၶၢမ်ႈမိူင်းဝႃႈ ဝီႇသႃႇဝႃႈ ဝႆႉႁဵတ်းၵၢၼ်ၼေႃႈ ဢႃႇယုဢသၢၵ်ႈမၼ်း တေမူတ်းမိူဝ်ႈလႂ် ၸိူင်ႉႁိုဝ်ၸိူင်ႉႁိုဝ်ဝႃႈ ၸိူင်ႉၼႆၼႆၼေႃႈ။ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်းတေႃႇဝတ်းမိူၼ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းယူႇတႃႇသေႇၶႃႈ ယူႇၵျွၵ်ႉမႄးသေထွမ်ႇယူႇၶႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈယူႇ မိူဝ်ႈလဵဝ်ၼႆႉ ပဵၼ်ႁိုဝ်ၽွင်ႈ ၼမ်ႉမၼ်းၸွင်ႇၵႃႈႁိုဝ် လၢႆလၢႆတီႈလၢႆလၢႆတၢင်းတႄႉၵေႃႈ ႁႃသိုဝ်ႉၶႂ်ႈယၢပ်ႇယဝ်ႉၼႆၶႃႈဢေႃႈၼႃႇ။ ပၼ်ႁႅင်းတႃႇသေႇၶႃႈ ယိၼ်းလီယိၼ်းၸူမ်းၶႃႈ တီႈတွင်ႈတၵ်ႉလႄႈ ပၼ်ဢဵၼ်ပၼ်ႁႅင်းမႃးၼႆၼေႃႈ။ လီတႄႉတႄႉၶႃႈ တီႈပီႈၼွင်ႉႁဝ်းၶႃႈ လႆႈၸႂ်ထွမ်ႇၶၢဝ်ႇၼႆၶႃႈၼႃႇ။ ယူႇတီႈဝဵင်းသဝ်ႁိၼ် ပၢင်လူင်သေ ထွမ်ႇယူႇၵူႈဝၼ်းၶႃႈ။ ဢေႃႈ ယိၼ်းၸူမ်းၶႃႈ ပီႈၼွင်ႉပၢင်လူင်ၶႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ ယၢမ်ႈမိူဝ်းဢႅဝ်ႇပၢင်လူင်ၶႃႈၼႃႇ။ ယၢမ်ႈမိူဝ်းလၢႆပွၵ်ႈလၢႆၵမ်းၵွၼ်ႇၶႃႈ လႆႈမိူဝ်းၵိၼ် တၢင်းၵိၼ်တၢင်းယမ်ႉ တီႈၵၢတ်ႇပၢင်လူင်ၼႆၶႃႈၼေႃႈ။ ဢူဝ်ႈ ဝၢၼ်တႄႉၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵူႈၵေႃႉၶႃႈ။ ႁႂ်ႈမိူၼ်ၵၼ်ၶႃႈ။ ယူႇတီႈၽူႇၵဵတ်ႇသေ ထွမ်ႇယူႇၶႃႈ။ လီသူၼ်ၸႂ်တႄႉၶႃႈဝႃႈ။ မႃးထႅင်ႈၶႃႈ ပေႃးတႆးႁဝ်းမိူၼ်ယူႇၶရဵၼ်းတႄႉ လီတီႈသုတ်းယဝ်ႉၼႆဝႃႈ။ ဢေႃႈၶႃႈ မိူဝ်ႈလဵဝ် ၶၢဝ်ႇငၢဝ်းလွင်ႈယူႇၶရဵၼ်းၵေႃႈ ဢွၵ်ႇမႃးၶႃႈၼႃႇ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢီႇရၢၼ်းၶဝ်ၼၼ်ႉၵေႃႈ လွၵ်ႇငိုတ်ႈၸူးပႃးထႅင်ႈတီႈယူႇၶရဵၼ်းၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ယူႇၶရဵၼ်းၶဝ်ၼႆႉ သူင်ႇၽူႈလူင်ႉလႅၼ်ႇ ၾၢႆႇလွင်ႈႁႄႉၵင်ႈ ၵႃႈၵင်ႈ ၽေးတရူၼ်းၼႆႉ မႃးၸွႆႈပၼ် ႁဵတ်းၸိူင်ႉၼႆႁႄႉလႄႈၼႆ တၢင်းၾၢႆႇဢီႇရၢၼ်းၶဝ်ၵေႃႈ လွၵ်ႇငိုတ်ႈယူႇၶရဵၼ်းပႃး ၸိူင်ႉၼႆၶႃႈၼႆၼႃႇ။ ဢေႃႈၶႃႈ လွင်ႈၼႆႉတႄႉ လၢႆးႁူဝ်ယွႆႈယႅမ်ႉမၼ်း တေပဵၼ်ႁိုဝ်ၼႆၶႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၼႆႉ ႁဝ်းၶႃႈယင်းပႆႇလႆႈထွမ်ႇ လွင်ႈၶိုပ်ႈၼႃႈငဝ်းလၢႆး ဢၼ်ပဵၼ်ဝႆႉတီႈပွတ်းဝၼ်းဢွၵ်ႇၵၢင်ၼေႃႈ။ ပႃယႂ်ႇတႄႉယႂ်ႇဝႃႈၼေႃႈ ၼၼ်ႉယဝ်ႉၶႃႈ။ ပႃလၵ်းၵႃးဝႃႈၼၼ် ၵူၼ်းပိုၼ်ႉတီႈတႄႉ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ယူႇဢႃႈၼေႃႈ ဝႃႈ ၵူဝ်မၼ်းတေပဵၼ်ၼမိၵ်ႈ ဢတိၵ်ႈၼမိၵ်ႈ ၽေးသၽႃႇဝလူင် ယွၼ်ႉၵွပ်ႈပိူဝ်ႈဝႃႈ ပႃၼႆႉမၼ်းယူႇတႂ်ႈပၢင်ႇလၢႆႇလုၵ်ႉလုၵ်ႉလူင်ဢႃႈ ယူႇယူႇမၼ်းပေႃႇမႃးၼိူဝ်ၾင်ႇပၢင်ႇလၢႆႇ ႁဵတ်းၼႆလႄႈ ပိူၼ်ႈၵေႃႈဝႃႈ မၼ်းမီးႁၢင်ႈႁႄႈမဵဝ်းမဵဝ်းႁႃႉ တႂ်ႈပၢင်ႇလၢႆႇလူင်ၼၼ်ႉ ႁဵတ်းၸိူင်ႉၼႆဢႃႈၼေႃႈ။ ႁဵတ်းၼႆ တူဝ်သတ်းၶႃႈၼေႃႈ မူင်ႈမႅင်းဝႃႈ ပႃဝႃႈ မႅဝ်းဝႃႈ ႁၢင်ႈႁဵတ်းၼႆၶႃႈၼႃႇ။ ပိူၼ်ႈဝႃႈ ၶဝ်ႁူႉလႆႈသၢႆငၢႆငဝ်းလၢႆးမၼ်း ၸိူင်ႉၼႆဝႃႈၼႃႇ။ မိူဝ်ႈလဵဝ်တေၵတ်းယဵၼ် ဢူဝ်ႈ ပေႃးဝႃႈမႃးထွမ်ႇတူၺ်းသၢႆငၢႆငဝ်းလၢႆးၵေႃႈၼေႃႈ မိူၼ်ၼင်ႇမိူဝ်ႈၼႆႉ တီႈႁဝ်းၶႃႈထွမ်ႇၵႂႃႇၼႆႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၼႆႉ မၼ်းၵေႃႈပဵၼ်လွင်ႈတီႈလီသူၼ်ၸႂ်ၶႃႈၼေႃႈ။ ၶႃႈႁဝ်းၼႆႉၵေႃႈ တေႁႃတူၺ်းၶေႃႈမုၼ်းလွင်ႈတၢင်းလၢႆးႁူဝ်လၢႆးယၢမ်းမၼ်းႁေ ပေႃးႁေဝၼ်းဝၼ်း တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈၼႃႇဝႃႈ ဢၼ်တီႈၶဝ်တေၶဵင်ႈၶႅင်ၵဵဝ်ႇလူၺ်ႈလွင်ႈၵၢၼ်ငိုၼ်းၼႆႉ မၼ်းပဵၼ်ၸိူင်ႉႁိုဝ် ယဝ်ႉၵေႃႈ ၼႂ်းထႃႇၼႃႉတီႈႁဝ်းပဵၼ်ၵူၼ်းမိူင်း ႁဝ်းသမ်ႉတေလႆႈသတိၸိူင်ႉႁိုဝ်ၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉတႄႉ ဢမ်ႇဝႃႈပီႈၼွင်ႉၶႃႈ တေပိုတ်ႇဝႆႉပၢၼ်ႇ မိူင်းထႆးႁႃႉ မိူင်းႁဝ်းႁႃႉ တီႈလႂ်ၵေႃႈယဝ်ႉ ၵေႃႈသတိၵၼ်ဢိတ်းၼိုင်ႈၶႃႈၼေႃႈ။ ၵေႃႈပႆႇတူၵ်းၸႂ်ႁႅင်းၼင်ႇၵဝ်ႇၶႃႈ။ ၵူၺ်းၼႃႇဝႃႈ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈၼႆၶႃႈၼႃႇ။ ႁူင်းၵၢၼ်ႁူင်းငၢၼ်းၵူၺ်းႁႃႉ ဢမ်ႇပႃးလွင်ႈတိုၵ်ႉႁႆႈလွၵ်းၼႃးႁႃႉၼႆၼေႃႈ။ ႁူင်းၵၢၼ်ႁူင်းငၢၼ်း တိုၵ်ႉႁႆႈလွၵ်းၼႃး ဢၼ်ၼႆႉၼႆႉ မႃးထႅင်ႈၶႃႈၼေႃႈ တေဢဝ်ၵႃႈလႂ်မႃးၵဵပ်းပၢႆႈၽေးမႃးယဝ်ႉလၢႆပွၵ်ႈ တႃႉ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးလုၵ်ႈလုမ်ႈၾႃႉ မိူဝ်ႈလဵဝ်ၼႆႉၼႆၼေႃႈ။ ပေႃးဝႃႈမႃးတူၺ်း မိူဝ်ႈလဵဝ်ၼႆႉၶႃႈၼႃႇ လၢတ်ႈသိုဝ်ႈသိုဝ်ႈၵေႃႈ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ဢၼ်ပဵၼ်ယူႇတီႈပွတ်းဝၼ်းဢွၵ်ႇၵၢင်ၼႆႉ ဢထိၵပိူင်လူင်မၼ်းၼႆႉ ၵူၼ်းတီႈဢၼ်ယူႇၼႂ်းဝဵင်းၼႆႉ တိူဝ်ႉၶိုၵ်ႉႁႅင်းဢေႃႈ။ ႁႅင်းလႄႈဝႃႈၼၼ်ၸႂ်ႈႁႃႉ မၢင်ၵေႃႉၶဝ်ၵေႃႈ ႁဵတ်းၵၢၼ်ႁူင်းၵၢၼ်ႁူင်းငၢၼ်း ၶွမ်ႇပၼီႇ မၼ်းလႆႈၸႂ်ႉၾႆး ၸႂ်ႉၶိူင်ႈၸၢၵ်ႈ ၸႂ်ႉၼမ်ႉမၼ်းၼႃႇ ႁဵတ်းၸိူင်ႉၼႆ။ ၽၵ်းယိူဝ်ႈၼၢင်းၶဵဝ် မွင်မၢၵ်ႇႁၢၵ်ႈႁူဝ် ၵူဝ်သမ်ႇသႅၼ်းပိူင် လႆႈသိုဝ်ႉမူတ်းႁႄႉၼႆ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ၽုၵ်ႇသွမ်ႈ ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆၼႆႉ ၸွင်ႇပဵၼ်ၵူၼ်းၵၢမ်ႇလီၼႃႇ မိူဝ်ႈလဵဝ်ၼႆႉၼႃႇ။ ပေႃးထၢမ်ဝႃႈမၼ်းတိူဝ်ႉၶိုၵ်ႉႁႃႉၼႆ မၼ်းဢမ်ႇပေႃးတိူဝ်ႉၶိုၵ်ႉႁႅင်းၵႃႈႁိုဝ်ၶႃႈ။ မိူၼ်ၼင်ႇပီႈၼွင်ႉၶႃႈ တီႈယူႇတီႈဝၢၼ်ႈၶႃႈၼေႃႈ တီႈဝၢၼ်ႈပီႈၼွင်ႉႁဝ်းၶႃႈၼၼ်ႉ မီးဝႆႉၶဝ်ႈသၢၼ် ၼမ်ႉမီႇၼမ်ႉမၼ်းၶႃႈၼေႃႈ ၽၵ်းယိူဝ်ႈၼၢင်းၶဵဝ် ၽုၵ်ႇဢဝ်ႁင်းၵူၺ်းၼႆႉ ပဵၼ်သမ်ႉဝႃႈ ၶၼ်ၶူဝ်းၵူၼ်ႇၼႆႉ တေၶိုၼ်ႈပဵၼ်ၵႃႈႁိုဝ်ၵေႃႈ မၼ်းတိူဝ်ႉပီႈၼွင်ႉႁဝ်းၼၼ်ႉၶႃႈၼႃႇ။ ႁဝ်းဢမ်ႇၵႂႃႇသိုဝ်ႉၵိၼ်ၵေႃႈ မီးၽၵ်းယိူဝ်ႈၼၢင်းၶဵဝ်ၵိၼ်ယူႇဢႃႇ ၵေႃႈၵဵပ်းၼႂ်းသူၼ်ၼႂ်းႁိူၵ်ႈမႃးၸိူင်ႉၼႆဢေႃႈၼႃႇ။ တေလႆႈဝႃႈမၼ်းၵေႃႈ ဢမ်ႇပေႃးတိူဝ်ႉႁႅင်းၵႃႈႁိုဝ် ၶႂ်ႈဝႃႈၸိူင်ႉၼႆယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႄႇၶဝ်ၼႆႉ မေႃလဵၼ်ႈ မေႃယၢင်ႇၼႆၼႃႇၼေႃႈ ၼႆၼႃႇၼေႃႈ။ ပဵၼ်လွၵ်းလၢႆးၶႄႇ ပေႃးၶဝ်မီးဢႃႇၼႃႇၼႆ လုမ်ႈၾႃႉၼႆႉ တေဢမ်ႇၵတ်းယဵၼ်လႆႈယဝ်ႉ ၼႆဝႃႈၼႆၵေႃႈ ပၼ်တၢင်းထိုင်မႃး။ ၼၼ်ႉယဝ်ႉ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလုၵ်ႈလုမ်ႈၾႃႉမိူဝ်ႈလဵဝ်ၼႆႉ မၼ်းၵေႃႈပဵၼ်လွင်ႈတီႈဢၼ်လီပၵ်းတႃတူၺ်းတႄႉတႄႉၶႃႈၼေႃႈ။ မႃးထႅင်ႈၶႃႈ ဢမ်ႇမီးလွင်ႈငၢႆႈလူမ်သေယဝ်ႉၵူၺ်း ဢမ်ႇၵႃး ႁဵတ်းႁႂ်ႈယူႇယၢပ်ႇမႃးလိူဝ်သေၵဝ်ႇ ၼႆၵေႃႈ ပၼ်တၢင်းႁၼ်ထိုင်မႃး ငဝ်းလၢႆးတီႈၼႂ်းမိူင်းႁူမ်ႈတုမ်ၼႆၶႃႈၼေႃႈ။ ႁပ်ႉထွမ်ႇၶၢဝ်ႇဝႆႉယူႇတႃႇသေႇၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ထုင်ႉပၢင်ႇ ထုင်ႉသႅင်လႅင် ဢေႃႈ ထုင်ႉသႅင်လႅင် ပၼ်ႁႅင်းယူႇၶႃႈဢေႃႈ။ ၵၢပ်ႈလူင်သၢမ်ပႃး ဢၼ်ဝႃႈၼၼ်ႉ ၺႃးပၢၼ်ႁဝ်းၼႆႉယဝ်ႉၼေႃႈ ၼႆဝႃႈ။ ဢူဝ်ႈ ပေႃးလၢတ်ႈၸိူင်ႉၼႆၵေႃႈ မၢင်ပွၵ်ႈၶႃႈၵေႃႈ လွမ်လွမ်ဝူၼ်ႉယူႇမိူၼ်ၵၼ်ၶႃႈၼႃႇ။ မၢင်ပွၵ်ႈၼႆႉ ႁဝ်းဝူၼ်ႉဝႃႈ ႁဝ်းၼႆႉပဵၼ်ၵူၼ်းၵၢမ်ႇလီယူႇၼႆ ၵိူတ်ႇမႃးၺႃးၵၢပ်ႈပၢၼ်လီ မီးၾႆးၾႃႉ မီးဢိၼ်ႇထႃႇၼႅတ်ႉ ဝႃႈၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၼႆႉ ဢလူဝ်း ၺႃးၸွတ်ႇၺႃးၸေးၼေႃႈ ပီႈၼွင်ႉၼေႃႈ။ ၵမ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ တိုၵ်ႉၽၢၼ်ႇပူၼ်ႉၵႂႃႇၵူၺ်း။ ဢဝ်ၵႂႃႇဢဝ်မႃးၵေႃႈ ၽေးသၽႃႇဝလူင်ၼႆႉ မိူဝ်ႈၵူႈပွၵ်ႈၵေႃႈ ဢမ်ႇယၢမ်ႈငိၼ်း လင်လင်မႃးၼႆႉၵေႃႈ ႁၢဝ်ႈၵႅပ်ႉမႃး ယဝ်ႉၵေႃႈ ၵူၼ်းၵေႃႈ ၸႅၼ်ႇထႅဝ် ပႂ်ႉသိုဝ်ႉၼမ်ႉမၼ်း တင်းၼမ်တင်းလၢႆၼႆႉၵေႃႈ ဢမ်ႇတွၼ်ႉႁၼ်တွၼ်ႉၺႃးၼႆႉၵေႃႈ လႆႈႁၼ်မႃးၼႃႇ။ မိူဝ်ႈတႄႇ ပီႈၼွင်ႉဢၼ်ယူႇတီႈမိူင်းထႆးၼႆႉ ဢမ်ႇပႆႇၶႂ်ႈႁတ်းယုမ်ႇၼႃႇဝႃႈ ၼမ်ႉမၼ်းတေမီး ၵုမ်ႇထူၼ်ႈပဵင်းပေႃးလႄႈ ၽႂ်ၵေႃႈဢမ်ႇထၢင်ႇႁႂ်ႈဢိတ်းၸႂ်ႁႃႉ။ ဢဝ်ၵႂႃႇဢဝ်မႃးၼႆႉ ဢလူဝ်ႇလႆႈၵႂႃႇၶဝ်ႈထႅဝ် ပႄႉၸႅၼ်ႇထႅဝ် သိုဝ်ႉၼမ်ႉမၼ်းၵၼ်ၼႆလႄႈ မၼ်းၵေႃႈႁဵတ်းႁႂ်ႈတူၵ်းဢူၵ်းတူၵ်းၸႂ်ၵၼ်ၼၼ်ႉၼႃႇၼေႃႈ။ ၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၼႂ်းမိူင်းႁူမ်ႈတုမ်တႄႉ လွင်ႈၼမ်ႉမၼ်းဢမ်ႇပႆႇမီးလွင်ႈတုမ်ႉယွၼ်ႈဢီႈသင် လူတ်ႉၵႃး ထူဝ်း ၸိူဝ်းၼၼ်ႉၼႆႉ တိုၵ်ႉလႅၼ်ႈလႆႈယူႇမိူၼ်ၵဝ်ႇ တေႃႇထိုင်လိူၼ်ထီႉ 6 တႄႉ မၼ်းဢမ်ႇလႆႈမႆႈၸႂ် ပၢင်ပွႆးၵေႃႈတိုၵ်ႉၵိုၼ်းလီယူႇဢေႃႈ ၼႆဝႃႈ။ ဢေႃႈ ဝႃႈၼၼ်ၼေႃႈ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းၼမ်ၼမ် တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းပိူင်ပဵၼ် ဢၼ်တီႈပိူၼ်ႈပိုတ်ႇတိုၵ်းၵၼ်ယူႇတီႈပွတ်းဝၼ်းဢွၵ်ႇၵၢင်ၼႆႉၶႃႈၼႃႇ မၢင်မိူင်းမိူင်းၼႆႉ ပေႃးလၢတ်ႈသိုဝ်ႈသိုဝ်ႈ မၼ်းၵေႃႈ မိူၼ်ၼင်ႇတီႈတူႇပၢႆးၼႆႉ ၸိူင်ႉၼႆၼေႃႈ။ ယဝ်ႉၵေႃႈ ထႅင်ႈတၢင်ႇဝၢၼ်ႈတၢင်ႇမိူင်းၼႆႉ ၵူၼ်းမိူင်းပိူၼ်ႈၼႆႉ ပိူၼ်ႈလႆႈယူႇသႃႇၵတ်းယဵၼ် ပိူၼ်ႈတွၼ်ႉယၢမ်ႈၺႃးၽေးပၢင်တိုၵ်းၼႆႉ ၶဝ်ၼၼ်ႉၼႃႇ တုၵ်ႉၶႁႅင်းပႄႇၸႂ်ၼၼ်ႉၼႃႇ ပီႈၼွင်ႉ။ ၵူၺ်းၼႃႇ တွၼ်ႈတႃႇၵူၼ်းမိူင်းတႆးတႄႉ ၶႂ်ႈဝႃႈလႆႈဢမ်ႇၸႂ်ႈၶႃႈၼႃႇ။ ပီႈၼွင်ႉၵူၼ်းမိူင်းတႆးၼႆႉ ယၢမ်ႈယဝ်ႉ ယၢမ်ႈၵႂႃႇယဝ်ႉၼႆ ႁႄႉၵေႃႈ တေလႆႈဝႃႈ ဢီးသီးၵူၺ်း တေလႆႈဝႃႈၸိူင်ႉၼႆ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ၸွင်ႇဝႃႈၼၼ်ၶႃႈ။ မၼ်းၼႆႉ မၼ်းႁႅင်းၼႆ မၢင်ပွၵ်ႈမၢင်လႂ် ၵၢၼ်တီႈႁဝ်းၶႃႈ ၵႆႉထူပ်းၺႃး လွင်ႈတၢင်းယၢပ်ႇၽိုတ်ႇ လွင်ႈၵပ်ႉၵိၼ်းၼႆၵေႃႈ မၼ်းၵေႃႈမီးတင်းၶေႃႈဢမ်ႇလီ ဝႃႈၼႆသေ တႃႇၶေႃႈလီမၼ်းၵေႃႈမီးယူႇမိူၼ်ၵၼ်။ မၼ်းႁဵတ်းႁႂ်ႈႁဝ်းၶႃႈ မီးလွင်ႈၵႅၼ်ႇၶႅင်ၶႃႈၼေႃႈ မီးလွင်ႈယိူၼ်ႉၵၼ်ႈ တိူဝ်းမီးတူဝ်ထူပ်း ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢူဝ်းႁူဝ်း တွၼ်ႈၼႆႉတႄႉၵေႃႈ ႁဝ်းၶႃႈ ဢုပ်ႇဢူဝ်းၵၼ် တေလႆႈဝႃႈ ႁိုင်ဝႆႉၸိူင်ႉၼႆၶႃႈၼႃႇ။ မီးၽႂ်လႆႈထွမ်ႇတေႃႇပႂ်ႉယဝ်ႉၽွင်ႈၵေႃႈ ဢမ်ႇႁူႉယဝ်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။